ၼႆႉၼႃႇ ၵူၼ်းဢၼ်လႆႈမႃးၼမ်ၼမ်ၼႆႉ ၶိုၼ်းၼႃႇ ၵူၼ်းလႂ် ဢၼ်ယၢၼ်လႆႈၼမ်ၼမ်ၶႃႈ။ ၼႆႉ ဢဝ်လုင်းၼႆႉၶႃႈ။ ဢဝ်ၵႃႈလႂ်မႃး။ ဢၼ် ယႃႈၼႃႇ ဢဝ်ၵႃႈလႂ်မႃး။ ယႃႈလုင်းၼႆႉၼႆဝႃႇ။ ဢဝ်မႃးပၼ်။ ႁူဝ်ၶႆႇၶႃႈ။ ႁူဝ်ၶႆႇၵႃႈလႂ် လၢတ်ႈတီႈၼႃႇ လၢတ်ႈမၼ်းမႃးၼႃႇ။ ႁူဝ်ၶႆႇငၢႆႈၶႃႈ။ ႁႃး။ ႁူဝ်ၶႆႇ။ ႁူဝ်ၶႆႇႁၢမ်းငၢႆႈ။ ၶွင်ႁူဝ်ၶႆႇလွင်ႈလဵဝ်ၶႃႈ။ ႁူဝ်ၶႆႇလွင်ႈလဵဝ်။ ဢဝ်မႃးသူင်ႇ ဢဝ်မႃးသူင်ႇ။ မႃးယူႇ။ ဢဝ်မႃးပၼ်။ ယႃႈမႃးၼႆႉလႃႈ။ ယႃႈမႃး ဢဝ်ၵႃႈလႂ်မႃး။ ပီႈၼွင်ႉတၢင်းမိူင်းသုင် ပီႈၼွင်ႉမိူင်းသုင်ပဵၼ်ၽႂ်။ ႁူႉၸၵ်းလႆႈ လၢတ်ႈသိုဝ်ႈသိုဝ်ႈ လၢတ်ႈ။ ႁူႉၸၵ်း ႁူႉၸၵ်းမႃး ဢဝ်မႃးၶွၼ်ႈ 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 ဢဝ်မႃး ၶႆႇမၼ်းၼေႃႈ။ မႃး ဢူႈ မေႃ မႃး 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 ၶွၼ်ႈ။ လႃႈလႄႈ ဢဝ်ၵႃႈလႂ်မႃး။ ဢဝ်ၼႆႉ ဢဝ်ၼႆႉ ၼႃႈလီ ဢဝ်ၼႆႉႁႄႉ။ ႁႃး ဢဝ်မႃးတီႈၶဝ်။ မႃးလူး။ ဢီႈလႃႈယဵၼ် ဢီႈလႃႈယဵၼ် ယူႇၵႃႈလႂ်။ ယႃႈမႃး။ ၶူးမၢႆၼႃႇ။ လၢတ်ႈမၼ်းမႃးၼႃႇ။ ဢဝ်မႃးတီႈဢီႈလႃႈယဵၼ် မိူင်းသုင်ၼႆႉ ဝၢၼ်ႈလႂ်။ လၢတ်ႈမၼ်းမႃး လၢတ်ႈမၼ်းမႃး။ ၶုၼ်ၼိမ် ဢဝ်မႃးပၼ်လၢတ်ႈၵေႃႈ ဢမ်ႇၸႂ်ႈ ၼၼ်ႉတႃႉၼႆႉလူး ၸွင်ႇပိူၼ်ႈလၢတ်ႈ ၸွင်ႇပိူၼ်ႈႁေႃး ၸွင်ႇပိူၼ်ႈလၢတ်ႈ ၸွင်ႇပိူၼ်ႈႁေႃး ယႃႇၶၢႆယႃႈမႃႉ ၸွင်ႇပိူၼ်ႈလၢတ်ႈ တပ်ႉၸုမ်းၵေႃႈ ၸွင်ႇၶဝ်မႃးႁေႃး RCSS ၶဝ် ၸွင်ႇၶဝ်မႃးႁေႃး ႁၢမ်းႁဵတ်းသင် ႁႃး မၼ်းပႆႇသဵင်ႈယဝ်ႉ ဢၼ်ႁဝ်းမႃးယွပ်းၼႆႉ ဝၼ်းမိူဝ်ႈၼႆႉ ပေႃးမီးၵူၼ်းမိူင်းသင်ႇၶႃႇယၢင်ႇ တၢင်ႇၶိုၼ်ႈမႃး ၶူဝ်ႁၵ်း မုၵ်ႉၵၢတ်ႇယႃႈ လုၵ်ႈၶဵဝ်ၸိူဝ်းၼႆႉ ႁဝ်းၸင်ႇလႆႈမႃး ၶဵဝ်ၵႄႈ တႃႇၽွၼ်းယူႇၵူၼ်းမိူင်းႁဝ်း လုၵ်ႈလၢၼ်ႁဝ်းမၵ်ႉယႃႈၼႆႉ ၸိူဝ်းၼၼ်ႉၼႃႇ လႆႈၵူတ်ႉၼႃႇ ငိုၼ်းပိူၼ်ႈၶႂ်ႈလႆႈ လုၵ်ႈလၢၼ်တၢၼ်းယႃႈပိူၼ်ႈ ႁႂ်ႈပိူၼ်ႈယွင်ႇ ႁႂ်ႈပိူၼ်ႈမႃးၶၢႆပၼ်ပိူၼ်ႈ။ ၸွင်ႇမီးထႅင်ႈၵႃႈႁိုဝ်။ လၢတ်ႈပၼ်မႃး မီးထႅင်ႈဢႃႈၼႃႇ။ ဢၢႆႈဝၼ်းမႂ်းပၢႆႈမႃးယဝ်ႉ မႂ်းမႃးယဝ်ႉၶိုၼ်း ဢၢႆႈႁိူၼ်းမႂ်း ပၼ်ႁိူၼ်းမႂ်းၼၼ်ႉၼႃႇ ယႃႈၼႃႇ မီးႁူႉ ဢၼ်ၼိုင်ႈႁိူၼ်းမၼ်း ယႃႈၼႃႇ ၸုမ်းၼၼ်ႉၼႃႇ ယႃႈၼႃႇ။ ၶဝ်ဝႃႈ ၶဝ်ပဵၼ်ၶႂ်ႈၶဝ် ၶဝ်ဝႃႈၶဝ်ၵေႃႈၼႃႇ မိူဝ်ႈဝႃးၸုမ်းႁဝ်းပၢင်ၵုမ်ၼႃႇ ႁဵတ်းၼႆ ၶဝ်ဝႃႈၶဝ်ၵေႃႈ ၶဝ်လႆႈၶၼ် ႁဵတ်းၶဝ် ဝႃႈၼႃႇ မိူင်းႁဝ်းၸိုင်မႃး မၼ်းလၵ်ႉပၢႆႈမႃးယဝ်ႉႁႃႉ ၼႃႇ ၶဝ်ထၢမ်မႃးတူၺ်းလူး။ ၶဝ်ၸႂ်လႆႈဢူႈလႆႈမႄးယဝ်ႉ။ လႄႈ ၼႂ်းၸိူၵ်ႈၼႂ်းႁိူၼ်းၼၼ်ႉယူႇ ၶဝ်ၵေႃႈမႃးၼၼ်ႉ။ ၼႃႇမႃး။